မႂ်ႇသုင်ထိုင် ပီႈၼွင်ႉသိုၵ်းပၼ်ႁႅင်း ၶွင်ႇၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 27 3 လိူၼ် ပီ 2025 ၶွင်ႇသီႇသိုၵ်းမၢၼ်ႈ ၶတ်းၸႂ်တွၼ်ႈတႃႇတေလႆႈၶိုၼ်းၼွင်ၶဵဝ် ဝဵင်းဝႆႉသေ ပိုတ်ႇၼႃႈသိုၵ်းလေႃႇတိုၵ်း ၸိူင်ႉၼင်ႇ ထုင်ႉတွင်းၶမ်း သိမ်းလႆႈပႃးတဵင်ႈပိၼ်ႇလႄႇ ဢၼ်မီးႁိမ်းထုင်ႉတွင်းၶမ်း ၸိူဝ်းတၢႆတွင်းၶမ်း ၵမ်ႈၽွင်ႈၵေႃႈ သိမ်းလႆႈယဝ်ႉဝႃႈၼႆ။ ၶွင်ႇသီႇသိုၵ်းမၢၼ်ႈ ဝဵင်းလွမ်ႉႁွပ်ႈဝႆႉသေ ပိုတ်ႇၼႃႈသိုၵ်းလေႃႇတိုၵ်း ၼႃႈတီႈၵုမ်းၵမ် TNLA တီႈသၶၢၼ်းၵုင်း ဝဵင်းၼွင်ၶဵဝ်။ ၶွင်ႇသီႇသိုၵ်းမၢၼ်ႈ ၶိုၼ်းတိုၵ်းသိမ်းလႆႈ တပ်ႉၶိူင်ႈလူင်သွင်တပ်ႉ ဢၼ်မီးႁိမ်းတွင်းၶမ်း မၢၵ်ႇၸီႇယေႇ တဵင်ႈပိၼ်ႇလႄႇ ၼႂ်းၸႄႈဝဵင်းၼွင်ၶဵဝ်ယူႇယဝ်ႉ။ ၼိူဝ်သဵၼ်ႈတၢင်းလူင် ဝဵင်းၼွင်ၶဵဝ် ၶွင်ႇသီႇသိုၵ်းမၢၼ်ႈၵေႃႈ ပိုတ်ႇၼႃႈသိုၵ်းလေႃႇတိုၵ်းၶိုၼ်းမႃး ၸႂ်ႉၶိူင်ႈလူင်လႄႈ တရူၼ်း ႁိူၼ်းၸိူဝ်းမီးၸွမ်းၶၢင်ႈတၢင်းၸိူဝ်းၼၼ်ႉၵေႃႈ ပဵၼ်ၽဝ်ႇတဝ်ၵႂႃႇမူတ်းယဝ်ႉဝႃႈၼႆ။ သိုဝ်ႇၶၢဝ်ႇၽၢႆႇသိုၵ်း လၢတ်ႈၼႄသိုဝ်ႇၶၢဝ်ႇ ဢေႇရႃႇဝတီႇဝႃႈ ၵူၼ်းမိူင်းၼႂ်းပိုၼ်ႉတီႈ ၵူဝ်ၶွင်ႇသီႇသိုၵ်းမၢၼ်ႈ ဢၼ်ပိုတ်ႇၼႃႈသိုၵ်းၶိုၼ်ႈမႃးလႄႈ ၶဝ်ႁၢင်ႈႁႅၼ်းတွၼ်ႈတႃႇတေပၢႆႈယူႇယဝ်ႉဝႃႈၼႆ။ ဝၢႆးသေ ၶွင်ႇသီႇသိုၵ်းမၢၼ်ႈ တိုၵ်းသိမ်းလႆႈတပ်ႉၶိူင်ႈလူင်သွင်တပ်ႉယဝ်ႉ ၼႂ်းတီႈၵုမ်းၵမ်လႆႈ ဝဵင်းၼွင်ၶဵဝ်တင်းမူတ်းၼၼ်ႉ ၶဝ်ၸင်ႇၸႂ်ႉၶိူင်ႈမိၼ် ပႃးၸဵမ်တရူၼ်း ၶိူင်ႈလူင်ၸိူဝ်းၼႆႉ ပွႆႇမၢၵ်ႇယူႇတိၵ်းတိၵ်း ၼႂ်းၼိုင်ႈဝၼ်းၼႆႉ ဢမ်ႇယွမ်းပၢၵ်ႇလုၵ်ႈ ပႃးၸဵမ်မၢၵ်ႇမဝ်းၸိူဝ်းၼႆႉဝႃႈၼႆ။ ၶွင်ႇသီႇသိုၵ်းမၢၼ်ႈၶဝ် ၶတ်းၸႂ်တႄႉတႄႉဝႃႈဝႃႈ တွၼ်ႈတႃႇတေၵုမ်းၵမ်လႆႈၶိုၼ်းၼွင်ၶဵဝ် သိုၵ်းဢၼ်မီးၼႂ်းၸိုင်ႈတႆးပွတ်းႁွင်ႇၸိူဝ်းၼၼ်ႉ ၶဝ်ႁွင်ႉမႃး ပႃးၸဵမ်တင်းလွၵ်ႉၸွၵ်ႇ ၵျွၵ်ႉၵူႇၸိူဝ်းၼႆႉၵေႃႈ ဢဝ်ဢဵၼ်ႁႅင်းသိုၵ်း တင်းၼမ်တင်းလၢႆသေ ၶိုၼ်ႈမႃးလေႃႇတိုၵ်းယူႇယဝ်ႉဝႃႈၼႆ။ ယွၼ်ႉပိူဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈ ပိုတ်ႇၼႃႈသိုၵ်းၶိုၼ်ႈမႃး တၢင်းဢုမ်ႈမွၵ်ႇတီး တွင်းၶမ်း ၼွင်ၶဵဝ်ၸိူဝ်းၼႆႉ လႆႈပဵၼ်ပၢင်တိုၵ်းၵၼ်ယူႇၵူႈဝၼ်း။ ၶွင်ႇသီႇသိုၵ်းမၢၼ်ႈၶဝ် ၸႂ်ႉၶိူင်ႈလူင် ဢၼ်မီးတီႈတဵင်ႈပိၼ်ႇလႄႇၼၼ်ႉ ယိုဝ်းသွႆႈယူႇယဝ်ႉဝႃႈၼႆ။ မိူဝ်ႈဝၼ်းထီႉ 25 3 လိူၼ် ပီ 2025 ၶွင်ႇသီႇသိုၵ်းမၢၼ်ႈ တိုၵ်းသိမ်းလႆႈ ၼွင်လႅင် မႄႈပုၵ်ႉ ၼွင်ၶဵဝ်ဢွၼ်ႇ ၸိူဝ်းၼႆႉယဝ်ႉဝႃႈၼႆ။ ယွၼ်ႉပိူဝ်ႈပၢင်တိုၵ်း ၼႂ်းၸႄႈဝဵင်းၼွင်ၶဵဝ် ၼိူဝ်သဵၼ်ႈတၢင်းဢုမ်ႈမွၵ်ႇတီး သၢႆးၶဝ် ယႄႇမွင်းတၢၼ်း ၵမ်ႉၵေႃႇ ၼႃးၶေႃ ၸိူဝ်းၼႆႉ ၵူၼ်းမိူင်းၼႂ်းပိုၼ်ႉတီႈ 2000 ပၢႆ လႆႈပၢႆႈၽေးသိုၵ်းယဝ်ႉဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ ဢွၼ်ၵၼ်မႆႈၸႂ် ယွၼ်ႉပိူဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈ ဢဝ်ဢဵၼ်ႁႅင်းသိုၵ်း တင်းၼမ်တင်းလၢႆသေ ထူဝ်းသိုၵ်းၶိုၼ်ႈမႃး တွၼ်ႈတႃႇတေတိုၵ်းသိမ်းဢဝ်ၶိုၼ်း ဝဵင်းၼွင်ၶဵဝ် ပႃးၸဵမ်တပ်ႉၵၢင်ႁၢဝ်လႄႈ တပ်ႉတရူၼ်း တပ်ႉၶိူင်ႈလူင်ၶဝ်ၸိူဝ်းၼႆႉ လေႃႇတိုၵ်းယူႇၵူႈဝၼ်းဝႃႈၼႆ။ ၵဵဝ်ႇၵပ်းငဝ်းလၢႆး ၶွင်ႇသီႇသိုၵ်းမၢၼ်ႈ တိုၵ်းသိမ်းလႆႈၶိုၼ်း ၼႂ်းၸႄႈဝဵင်းၼွင်ၶဵဝ် ၵမ်ႈၽွင်ႈၸိူဝ်းၼႆႉ ၽၢႆႇ TNLA ၶဝ် ဢမ်ႇလႆႈဢွၵ်ႇၶၢဝ်ႇသင်ဝႆႉဝႃႈၼႆ။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶဝ်တင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မင်ႇၵလႃႇ တဵမ်ထူၼ်ႈၽူၼ်မၼ်းသေၵမ်း။ ယႃႇပေလိုမ်းတိတ်းတၢမ်း ၶွင်ႇၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။